ၵႂႃႇတၢင်းၼွၵ်ႈ ၶိုၼ်းမႃးတၢင်းဝၢၼ်ႈၼႃႇ ၵႂႃႇမႃးၸၢမ်းတူၺ်းထီႇဝီႇမႂ်ႇႁႃႉ။ ၶွင်မႂ်ႇၼႆႉ ပိူၼ်ႈပၼ်ထီႇဝီႇပၢႆႉၼႃႇ ၶႅမ်ႉဢႃႈ။ ဢေႃႈ ႁပ်ႉတူၺ်းၶျွင်ႈပီႈၼွင်ႉတႆးႁဝ်းၼေႃႈ ႁၼ်ၶဝ်လဵၼ်ႈၸိုင်ၶႅမ်ႉၵႅဝ်ႈၼႃႇ ၸၢမ်းၼႃႇ။ ငၢႆႈငၢႆႈၼႃႇ ၶျွင်ႈပီႈၼွင်ႉတႆး လင်မိူဝ်ႈထိုင်မိူင်းတႆးမၼ်းၼႃႇ။ ဢေႃႈ မႅၼ်ႈတႄႉၶႃႈ မႅၼ်ႈတႄႉ။ ဢေႃႈ ငၢႆႈငၢႆႈ ငၢႆႈငၢႆႈ။ ၸွင်ႇမီးၵူၼ်းယူႇၶႃႈ။ မီးၽႂ်တွႆႇၽၵ်းတူၶႃႈၼႆႉ ၽၢၵ်ႇတူၺ်းၶႃႈလူး။ ၽႂ်မႃးတွႆႇၽၵ်းတူၼႃႇ လဵဝ်တူၺ်းၵၼ်ၼႃႇ။ ၶႃႈ။ ဢေႃႈၶႃႈ ၽႂ်မႃးၶႃႈ။ ႁိူၺ်း မိူဝ်ႈၵႆႈသူယူႇၸွမ်းၽႂ်ၼၼ်ႉ ႁဝ်းႁၼ်ဝႅပ်ႉဝႅပ်ႉၼႃႇ သူဢမ်ႇလႆႈယူႇၵေႃႉလဵဝ်ၼေႃႈၸႂ်ႈ။ လၢတ်ႈႁဝ်းမႃး သူယူႇၸွမ်းၽႂ်ၼၼ်ႉ။ မီး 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 ပီႈယူႇၵေႃႉလဵဝ်ဢေႃႈ ၼွင်ႉဢိူၺ်း။ မၼ်းမီးဢႃႈ မၼ်းမီး။ ႁႃး။ မၼ်းမီးဢႃႈ မၼ်းမီး ပီႈယူႇၵေႃႉလဵဝ်ဢေႃႈ မၼ်းမီး။ ႁိူၺ်း ႁိူၺ်း ႁဵတ်းသင်ဝႃႈမီးဢႃႈ ၼၼ်ႉ ၼၼ်ႉ ႁဝ်းႁၼ်လႄႈ ၼၼ်ႉ ၼၼ်ႉ ၽူႈယိင်းႁိုဝ်လႃႇ ၼၼ်ႉ ၼၼ်ႉ ၽႂ်လႃႇ ၼၼ်ႉ လၢတ်ႈမႃးလႄႈ။ ဢေႃႈ ဝႃႈတႄႉတႄႉၵေႃႈ ပဵၼ်တႆးၵေႃႉႁဝ်းဝႆႉ ၵမ်းၶဝ်မိူဝ်းဝႃႈ ၶဝ်မႃးလႄႇႁဝ်းၵမ်းၵႃႈ။ မိူဝ်ႈၵႆႈဝႃႈႁိုဝ်ၵေႃႈၼႆႉ မိူဝ်ႈၵႆႈဝႃႈႁိုဝ်ၵေႃႈ မိူဝ်ႈၵႆႈဝႃႈႁိုဝ်ၵေႃႈ မိူဝ်ႈၵႆႈဝႃႈႁိုဝ်ၵေႃႈတႄႉ။ မိူဝ်ႈၵႆႈၶဝ်ဝႃႈ သူပဵၼ်တႆးၵေႃႉၼၼ်ႉၸႂ်ႈႁႃႉ။ သူဝႃႈႁိုဝ်ၵေႃႈ ဝႃႈပဵၼ်တႆးၵေႃႉၼႃႇႁႃႉ။ မႃးၼႆႉ မႃး မႃး မႃးၼႆႉလူး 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 ၼၼ်ႉၼႄႇ။ ၼႆႉ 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 ၼႆႉ။ ႁိူၺ်း ၶႂ်ႈယႃႇၽိတ်းၵၼ်။ ၼႆ မႃးလၢတ်ႈလူး မႃးလၢတ်ႈၵဝ်လူး။ ၼႆဝႃႈ သူယူႇၵေႃႉလဵဝ်လႃႇ။ ၼႆပဵၼ်ၽႂ်လႃႇၼႆႉ ႁႃး။ မႃးလၢတ်ႈၵၼ် ႁႂ်ႈမၼ်းႁူႉလွင်ႈႁူႉတၢင်းမၼ်း မိူဝ်ႈၼႆႉ။ ႁႃး သူဝႃႈႁိုဝ်ၵေႃႈလႆႈ ဢွၵ်ႇၶိုၼ်းၵႂႃႇၵမ်း ၵူၺ်းဝႃႈပဵၼ်တႆးၵေႃႉၼႆၼႆႉ ၶႂ်ႈဝႃႈႁိုဝ်ၼႆ ႁႃး။ ႁိူၺ်း ၶႂ်ႈယႃႇၽိတ်းၵၼ် ၶႂ်ႈယႃႇၽိတ်းၵၼ်။ ႁႃး ႁႃး ၼႆႉမႃးၸူး ယႃႇ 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 ယႃႇ။ A few moments later. တႄႉတႄႉ ၶဝ်ပဵၼ်ၸဝ်ႈၶွင်ႁွင်ႈ တီႈၶဝ်မႃးယူႇၼႂ်းတႄႉၼႃႇ။ တႄႉတႄႉ ႁႃးပဵၼ်တႆးၵေႃႉၵၼ်ၵူၺ်းဢေႃႈၼၼ်ႉ။ ၽႂ်လႆႈမႃးယူႇၶိုၼ်းထႅင်ႈ ႁႃး။ မိူဝ်ႈၵႆႈ သူဝႃႈဢီႈသင်ၵေႃႈ မိူဝ်ႈဝႃးယူႇၵေႃႉလဵဝ်ၼႆႉ သၼ်ယႃး 2500 ၼႆလႃႈ။ ၵမ်းၼႆႉ ယူႇၸွမ်းၵၼ်ပဵၼ်သွင်ၵေႃႉ ၵႃႈၼမ်ႉၵႃႈၾႆးၵေႃႈ လူဝ်ႇၽိူမ်ႉထႅင်ႈ ၵမ်းၼႆႉ တေမႃးလႅၼ်ႁႅင်းဝႃႈပဵၼ်တႆးၵေႃႉ။ မႃးလူး ၵႃႈႁူင်းယႃၵေႃႈ ၵေႃႈလူဝ်ႇၸၢႆႇၼႆႉ ၵႃႈမၼ်းတူပ်းၼႃႈၵေႃႈထႅင်ႈ လူဝ်ႇသႂ်ႇၵႃႈပပ်ႉမၼ်းၼႃႇၼႆႉ။ ၼႆႉ မိူဝ်ႈၵႆႈသူဝႃႈ မၼ်းတႃႇထဝ်ႈလႃႇဝႃႈ ၶဝ်ပဵၼ်ၸဝ်ႈၶွင်ႁွင်ႈဢႃႈ။ သူပၼ်ႁဝ်းလၢတ်ႈၵႂၢမ်းႁႂ်ႈၶဝ်လူး။ ၼၼ်ႉ ၼၼ်ႉ ၼၼ်ႉ။